မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းႁၢင်လိူၼ်မေႇ ပီ 2025 ၼႆႉ ႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝက တီႈဝဵင်းလႃႈသဵဝ်ႈ ဢၼ်ယူႇတႂ်ႈသိုၵ်းမၢၼ်ႈၼၼ်ႉ ႁပ်ႉႁဵတ်းပၼ်မၢႆၾၢင်ၵူၼ်းမိူင်းၶိုၼ်း။ တႃႇတေႁဵတ်းမၢႆၾၢင်လႆႈၼၼ်ႉ လႆႈပၼ်ငိုၼ်းၼမ်ႁႅင်းလႄႈ ၵူၼ်းမိူင်းၶဝ်ထူပ်းတၢင်းယၢပ်ႇၼႆၶႃႈ။ လုၵ်ႈဢွၼ်ႇၵေႃႈလီ ၵူၼ်းလူင်ၵေႃႈလီ တေၸႃႉၵႂႃႇႁဵတ်း သၢႆၽိၼ်ႇၼိတ်ႉ ၶိုၼ်းၵၢၼ်လၢႆႈၵေႃႈလီ လူဝ်ႇလႆႈပၼ်သၢမ် ၶဝ်ယွၼ်း 400,000 ဢႃႉ ပေႇၸႂ်ပေႇၶေႃးၶႃႈ 400,000 ၼႆႉၵႂႃႇ ထဝ်ႈၶၼ်သႃႇဝႃႈ သင်ဝႃႈပႆႇပႃးၵွၼ်ႇၶႃႈၼႃႇ လူဝ်ႇလႆႈပၼ်ၼႂ်းငိုၼ်း ၼိုင်ႈဢူးၸီးဢႃႉ ပေႃးဝႃႈ 400,000 လႆႈၼႆၵေႃႈ 300,000 လႄႈ ႁဵတ်းၼႆ ၸဵတ်းၵၼ်ၶႃႈဝႃႈၼႃႇ မိူၼ်ဝႃႈ ၸၢမ်းမၢႆဢီး ထဝ်ႈၶၼ်သႃႇၼႆႉ လူဝ်ႇလႆႈပၼ်ဢဝ် 5,000 ၼႃႇ ပေႃးၵႂႃႇတီႈယႅင်းသထၢၼ်းၵေႃႈ ႁိုဝ်ၵေႃႈ လုင်းဝႆႉထႅင်ႈတွၼ်ႈၼႆႉ 5,000 မႃး တေႃႈလဵဝ် 1,000 လႆႈၶႃႈယဝ်ႉ။ ၵူၼ်းမိူင်းၶဝ်လၢတ်ႈတီႈႁဝ်းၶႃႈဝႃႈ တႃႇတေႁဵတ်းမၢႆၾၢင်ၼႆႉ လႆႈၸႂ်ႉငိုၼ်းၼပ်ႉႁူဝ်သႅၼ်ၵူၺ်းဢမ်ႇၵႃး ယင်းလႆႈပၼ်ၶၢဝ်းယၢမ်းလၢႆဝၼ်း တႃႇတေလႆႈဝႂ်တူဝ်ၵိၼ်ၶဝ်ႈထႅဝ်။ ၵူၺ်းၵႃႈ တွၼ်ႈတႃႇၵူၼ်းၸၢဝ်းၶိူဝ်းၶႄႇ ဢၼ်ပၼ်လႆႈငိုၼ်းၼမ်တႄႉ ႁဵတ်းလႆႈငၢႆႈငၢႆႈလူမ်လူမ်ၵူၺ်းၼႆၶႃႈ။ ၶဝ်ပိုတ်ႇၶိုၼ်း ဝုၼ်ႇထၢၼ်းၶဝ်ၵေႃႈ တိုၵ်ႉထႅဝ် တိုၵ်ႉပႆႇထႅဝ်ၵုမ်ႇၵၼ်ႁေၵေႃႈ ၵၢၼ်ၶဝ်တႄႉ ပႆႇတူၺ်းၶဝ်ဝႃႈၼႆၼေႃႈ။ ၶဝ်ၵေႃႈ ၶဝ်ပႆႇႁွင်ႉၼမ်ၽႃႇ ႁိုဝ်ၵေႃႈဢမ်ႇႁူႉၶႃႈယဝ်ႉ။ ၼိုင်ႈဝၼ်းၼႆႉ တေႁဵတ်းပၼ် 75 တေႃႇထိုင် 100 ၵေႃႉၼႆ လႆႈတၢၼ်းသီႇၼေႃႈ။ ၵူၼ်းၵႂႃႇႁဵတ်းမၼ်းၼႆႉ ၼမ်ဢိူဝ်ႈၼေႃႈ ႁၼ် ၼႂ်းၽူၼ်ၼႂ်းလုမ်ႈၵေႃႈ ၵႂႃႇၼင်ႈပႂ်ႉႁဵတ်းၼၼ် တၢၼ်းသီႇၼၼ်ႉၼႃႇၼေႃႈ။ ပေႃးမီးငိုၼ်းၼႆ ပဵၼ်ၶီႇလႆႈ ၶဝ်ၸဝ်ႈႁဵတ်းပၼ်ၼၼ်ႉၼႃႇ။ ဝၼ်းတႆးငိၼ်းတႃႁဝ်း ဝၼ်းတႆးဢွၼ်ႇႁဝ်းၼႆႉ ၶႅၼ်းၼႃႇၶႃႈ။ မၢင်ပွၵ်ႈမႃးၵေႃႈ မၼ်းမီးလွင်ႈလႆႈၵိၼ်ႁၢင်ႈၼႃႇ လႆႈပႂ်ႉၵႂႃႇဝၼ်းယဝ်ႉဝၼ်းႁဵတ်းၼႆၶႃႈ။ ၸွမ်းၼင်ႇပၵ်းပိူင်တႃႇၵူၼ်းမိူင်းတေႁဵတ်းမၢႆၾၢင် ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ပိုၼ်ၽၢဝ်ႇဝႆႉတႅတ်ႈတေႃးယူႇဝႃႈၼႆသေတႃႉ ယွၼ်ႉမီးၵူၼ်းၵိၼ်ၸၢင်ႈပွႆးၸႃးၶဝ် ၶဝ်ႈမႃးယုင်ႈၸွမ်းထႅင်ႈတၢင်းၼိုင်ႈလႄႈ ၵမ်ႈၽွင်ႈလႆႈသဵင်ႈငိုၼ်းပဵၼ်သွင်ပုၼ်ႈၸိူဝ်းၼႆႉၼႆၶႃႈ။ ယၢပ်ႇၸႂ်ယၢပ်ႇၶေႃးတႄႉၶႃႈ ယၢပ်ႇတူၺ်းၼႆတႄႉ မၼ်းၶူၼ်းၵၼ်ဝႆႉၶႃႈၼေႃႈ မိူၼ်ဝႃႈ ဝုၼ်ႇထၢၼ်းၵေႃႈ တႄႉလဝၵတႄႉ ၶဝ်ယိုတ်းလႆႈယဝ်ႉ သႂ်ႇယဝ်ႉ ၶဝ်ၵူဝ်လေႃႇ ၶဝ်ဢဝ်ငိုၼ်းတီႈၶဝ် ၶဝ်ဢဝ်ႁဵတ်းယူႇယူႇ ၶၢႆယူႇယူႇၵူၺ်း ဢၼ်ၵူၼ်းမီးၵေႃႈမီးၶႃႈလႄႈ မၼ်းၵမ်ႈဢီႈၶႃႈၼႃႇၼေႃႈ။ ဢေႃႈ တီႈၶဝ်လႄႈ ပိူၼ်ႈၵေႃႈႁႃၵၼ်လႄႈမႃး ၽုင်ႇၼႃႇ ပိူၼ်ႈႁဵတ်းငၢႆႈၶႃႈ။ မႃးပူင်တိၼ်ၵေႃႈ တွင်းပွႆးၸႃးၵူၺ်းၵေႃႈ ငၢႆႈငၢႆႈၼႃႇ လႆႈငိုၼ်းၼႅတ်ႈၶႃႈ။ လႄႈပွႆးၸႃးၼႆႉ ၼႂ်းမီး ၼႂ်းပွႆးမိုဝ်းပွႆးၸႃးတင်းမီးၵွၼ်ႇၼႃႇ ပွႆးၸႃးၶႄႇၶဝ်ၼၼ်ႉ။ ယၢမ်းလဵဝ် တီႈဝဵင်းလႃႈသဵဝ်ႈၼႆႉ လႆႈပိုတ်ႇဝႆႉလုမ်း တွၼ်ႈတႃႇၵူၼ်းၼႂ်းၸႄႈဝဵင်းၵူၺ်းဢမ်ႇၵႃး တွၼ်ႈတႃႇၵူၼ်းမိူင်းသႅၼ်ဝီ လႄႈ ဝဵင်းၵုၼ်လူင် ဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉၼၼ်ႉၵေႃႈ ယင်းပိုတ်ႇဝႆႉလုမ်းၵိင်ႇၽႄလဝၵပႃး။ လိူဝ်ၼၼ်ႉ ပိုတ်ႇႁဵတ်းပၼ်တႃႇႁဵတ်းမၢႆၾၢင် ဝႂ်မုင်ႉႁေႃႁိူၼ်း လႄႈ ဝႂ်သမၵတ်ႉ ၸိူဝ်းၼႆႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။